ဝၢႆးၼၼ်ႉ ၶဝ်ၸင်ႇဢွၼ်ၵၼ်ၶိုၼ်းပွၵ်ႈမိူဝ်းတၢင်းႁိူၼ်းယူႇ။ ၵူၺ်းၵႃႈ ဢၼ်ပဵၼ်လုၵ်ႈယိင်း မေးလူင်မၼ်း ဢၼ်ၸိုဝ်ႈႁွင်ႉဝႃႈ ၼၢင်းယီႈသႅင်ၵေႃႇၼၼ်ႉတႄႉ ယွၼ်ႉပိူဝ်ႈဢမ်ႇလႆႈႁၼ် မႄႈမၼ်းပွၵ်ႈမႃးၶိုၼ်းလႄႈ ယိၼ်းပဵၼ်ဢၼ်ၸႂ်လဵၵ်ႉၶေႃးၶူမ်ၼႃႇသေယဝ်ႉ ႁွင်ႉႁႆႈပွင်ႉၶၢင်းယူႇႁင်းမၼ်း ၵေႃႉလဵဝ်ယဝ်ႉ။ ႁဵတ်းသမ်ႉ ၼၢင်းယီႈသႅင်ၵေႃႇ မီးတၢင်းမႆႈတၢင်းၶီၼင်ႇႁိုဝ်သေၵေႃႈ ဢမ်ႇတိူဝ်ႉၸႂ် ဢၼ်ပဵၼ်မေးၼွႆႉမၼ်းလႄႈ ဢိၵ်ႇတင်း လုၵ်ႈယိင်းမၼ်း ၼၢင်းဢီႇၼၼ်ႉသေဢိတ်း။ ၶဝ်ၸိူဝ်းၼၼ်ႉၸမ်ႉ ၵမ်းၼႆႉ မႄႈမႂ်းဢမ်ႇမီးယဝ်ႉ ႁႂ်ႈမႂ်းႁဵတ်းၵၢၼ်ၼႃႈႁိူၼ်း ၵူႈၸိူဝ်ႉၵူႈပိူင် ၼႆယဝ်ႉ။ ၶဝ်ၵေႃႈ ၸိူင်ႉၼင်ႇဢလူဝ်ႇၵၢင်ၸႂ်ၶဝ်မီးၼၼ်ႉ ဢဝ်ၼၢင်းယီႈသႅင်ၵေႃႇ ႁဵတ်းၵူၼ်းၸႂ်ႉၵူၼ်းသွႆၶဝ်ၵူၺ်းဢမ်ႇၵႃး ပေႃးဝႃႈၵႂႃႇၵႂႃႇမႃးမႃးလႄႈ ဢမ်ႇၶိုတ်းၸႂ်ၶဝ်ၼႆၵေႃႈ သမ်ႉပေႃးထုပ်ႉငႅၼ်းႁဵတ်းၸိူင်ႉၼင်ႇၼၼ် ၵူႈဝၼ်းယူႇယဝ်ႉ။ ထိုင်မႃးဝၼ်းၼိုင်ႈ ၼၢင်းယီႈသႅင်ၵေႃႇ ၵႂႃႇလဵင်ႉဝူဝ်းတီႈႁိမ်းၽင်ႇၼွင် ဢၼ်ပိူၼ်ႈဢဝ်မႄႈမၼ်းတၢႆၼၼ်ႉ ယွၼ်ႉပိူဝ်ႈမၼ်းလႆႈႁၼ်ႁွႆးၶဝ်ယၢမ်ႈမႃးလႄႈ မႃးလဵၼ်ႈသေယဝ်ႉ တီႉဢဝ်ပႃၸိူဝ်းၼၼ်ႉလႄႈ မၼ်းၼၢင်းယိၼ်းပဵၼ်ဢၼ်ၶုၵ်းၸႂ်လႆႈ ၶႂ်ႈၸႂ်ထူပ်းမႄႈမၼ်းဢၼ်တၢႆၵႂႃႇၼၼ်ႉတႄႉတႄႉယူႇ။ မိူဝ်ႈၽွင်းယၢမ်းၼင်ႇၼၼ် မႄႈမၼ်းဢၼ်တၢႆၵႂႃႇၵေႃႈ ပေႃးၵႂႃႇယဵၼ်းပဵၼ်တဝ်ႇၶမ်းၼၼ်ႉ ၸင်ႇႁွတ်ႈထိုင်မႃးၸူး တီႈႁိမ်းမၼ်းလႄႈ မိူဝ်ႈဢၼ်မၼ်းၼၢင်းလႆႈထူပ်းႁၼ်တဝ်ႇၶမ်းလူင် ဢၼ်လၢၵ်ႇလၢႆးၼႃႇၼၼ်ႉ ယိၼ်းပဵၼ်ဢၼ်တူၵ်းၸႂ်ၵႂႃႇ ယိၼ်းပဵၼ်ဢၼ်တူၵ်းၸႂ်ၵႂႃႇၵမ်းလဵဝ်ယူႇ။ မိူဝ်ႈၼၼ်ႉ တဝ်ႇၶမ်းၸင်ႇလၢတ်ႈတီႈမၼ်းၼၢင်းဝႃႈ လုၵ်ႈယိင်းႁၵ်ႉမႄႈဢူၺ်း ယႃႇပေၵူဝ်ပေႁႄသင် ယႃႇပေမႆႈၸႂ်ၶီၸႂ် ပုၼ်ႈတႃႇမႄႈၼႃႈ။ မိူဝ်ႈလဵဝ်ၼႆႉ မႄႈႁဝ်းပဵၼ်တဝ်ႇၶမ်းသေ မီးယူႇတီႈၼႂ်းၼမ်ႉၼွင်လူင်ၼႆႉဢေႃႈ။ ပေႃးလုၵ်ႈၵဝ်မီးဢလူဝ်ႇသင်သေဢမ်ႇဝႃႈ တိူင်ႇၵၢဝ်ႇမႄႈႁဝ်းလႆႈၼႆယဝ်ႉ။ မၼ်းၼၢင်းယိၼ်းပဵၼ်ဢၼ်ၸူမ်းသိူဝ်းၼႃႇလူင်လၢင် ၵွပ်ႈပိူဝ်ႈမႄႈမၼ်း တိုၵ်ႉမီးဢသၢၵ်ႈယူႇၼႆၼၼ်ႉယဝ်ႉ။ မႄႈမၼ်းၵေႃႈ ၸင်ႇဢွၵ်ႇတီႈၼႂ်းၵွၵ်းတဝ်ႇၶမ်းၼၼ်ႉသေယဝ်ႉ ပုတ်ႈႁဵတ်းပဵၼ်မိူၼ်ၸိူင်ႉၼင်ႇမိူဝ်ႈၵွၼ်ႇၵွၼ်ႇၼၼ်ႉသေယဝ်ႉ မႃးႁဵတ်းႁၢင်ႈႁဵတ်းၽၢင်ပၼ် ဢၼ်ပဵၼ်လုၵ်ႈယိင်း ၼၢင်းသၢဝ်မၼ်း ၵူႈၸိူဝ်ႉၵူႈပိူင်ယူႇ။ ဝၢႆးသေၼၼ်ႉ မိူဝ်ႈဢၼ်မေးၼွႆႉမၼ်း ၶိင်းတမ်ႇငႃႇၼၼ်ႉ လႆႈႁူႉလွင်ႈဢၼ်ပဵၼ်မႄႈၼၢင်းယီႈသႅင်ၵေႃႇ ၵႂႃႇပဵၼ်တဝ်ႇၶမ်းသေယဝ်ႉ မႃးၸွႆႈထႅမ်လုၵ်ႈယိင်းမၼ်း ၵူႈၸိူဝ်ႉၵူႈပိူင်ၼၼ်ႉၸိုင် မီးတၢင်းၸႂ်ၶႂ်ႈၸႃႉၼႃႇလူင်လၢင်လႄႈ ယွၼ်ႉပိူဝ်ႈၼႆ မၼ်းၸင်ႇႁဵတ်းတၢင်းပရိယႄႇသေယဝ်ႉ လၢတ်ႈတီႈၽူဝ်မၼ်း ၶိင်းတမ်ႇငႃႇၼၼ်ႉဝႃႈ သူဢူၺ်း မိူဝ်ႈလဵဝ်ၼႆႉ ႁဝ်းၵေႃႈမီးတၢင်းဢၼ်ယူႇဢမ်ႇလီ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းလႄႈ လုပ်ႇၵပ်းလုပ်ႇတေႃႇႁဝ်းၸိူဝ်းၼႆႉၵေႃႈ မိူၼ်ႁၢင်ႈလူႉလႅဝ် မေႃယူႇၶွပ်ႈၶွပ်ႈၶႅပ်ႈၶႅပ်ႈသဵင်ႈယဝ်ႉ ဝႃႈၼႆ။ ၶိင်းတမ်ႇငႃႇၼၼ်ႉၵေႃႈ ထၢမ်မေးမၼ်းဝႃႈ ၼၢႆးဢူၺ်း သူလူဝ်ႇမဵဝ်းသင်သေဢမ်ႇဝႃႈ ဢၼ်ထုၵ်ႇၵၼ်တင်း ဢၼ်ၼႃႇယေႃးၵႃႇတၢင်းၶႆႈတၢင်းပဵၼ်သူ ႁႂ်ႈပေႃးၶႅၼ်းႁၢႆၼၼ်ႉ ႁဝ်းတေၵႅမ်ႇၶိုင်ပွင်ၶတ်းၸႂ်ႁႃႁဵတ်းပၼ်ၵူၺ်း။ ၵမ်းမၼ်း မေးမၼ်းၵေႃႈ ၸင်ႇၶိုၼ်းလၢတ်ႈဝႃႈ ပေႃးဢမ်ႇလႆႈၵိၼ်ၼိူဝ်ႉတဝ်ႇၶမ်း ဢၼ်မီးယူႇတီႈၼႂ်းၼွင်လူင်ၼၼ်ႉၸိုင် တၵ်းတၢႆဢမၢၼ်ႇၶၢၼ်ႇပဵၼ်ယူႇၼႆလႄႈ ၽူဝ်မၼ်းၵေႃႈ ၸင်ႇႁိပ်ႈၼႅတ်ႈ ႁွင်ႉဢဝ် ၵူၼ်းၸႂ်ႉၵူၼ်းသွႆမၼ်း ဢၼ်ပဵၼ်တမ်ႇငႃႇတင်းလၢႆသေ ဢွၵ်ႇႁိူၼ်းၵႂႃႇၵမ်းလဵဝ်ယူႇ။